ႁိူၼ်းၵူႈလင်လင်ၼၼ်ႉ မၼ်းတေမီးၸဵင်ႇလၢပ်ႈယူႇၸဵင်ႇၼိုင်ႈၼႆၶႃႈ။ ဢမ်ႇဝႃႈတေပဵၼ်ႁိူၼ်းၽႂ်ၵေႃႈယဝ်ႉၶႃႈၼေႃႈ။ ၼၼ်ႉၵေႃႈ မၼ်းတေယူႇတီႈၽၢၵ်ႇသၢႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၽၵ်းတူလူင်တၢင်းၶဝ်ႈႁိူၼ်း ပေႃးဝႃႈႁဝ်းပႆၶဝ်ႈမိူဝ်းလႆႈ ၽၢၵ်ႇသၢႆႉမိုဝ်းၼၼ်ႉၶႃႈ တီႈပဵၼ်ၸဵင်ႇၼၼ်ႉ ၼၼ်ႉၼႆ ၶဝ်ႁွင်ႉဝႃႈ ပဵၼ်ၸဵင်ႇလၢပ်ႈၶွင်ႁိူၼ်းႁဝ်းၼႆၶႃႈ။ တီႈၸဵင်ႇၼၼ်ႉ ႁဝ်းသမ်ႉထုၵ်ႇလီႁဵတ်းၸိူင်ႉႁိုဝ်လႄႈ ၼင်ႇႁိုဝ်သူလၢပ်ႈသမ်ႉပေႃးတေၶဝ်ႈလႃႇ ပေႃးၼႆၸိုင် ၶေႃႈထီႉၼိုင်ႈၶႃႈ ၸဵင်ႇၼၼ်ႉ သင်ၸိူဝ်ႉဝႃႈ ဢဝ်မေႃႈၼမ်ႉလႄႈသင် ဢမ်ႇၼၼ်ၵေႃႈ မွၵ်ႇႁၢင်ႈလီလီ တူၼ်ႈဝၢၼ်ၸိူဝ်းၼႆႉ ဢဝ်သႂ်ႇဢွမ် သႂ်ႇထၢင်သေလႄႈ ဢဝ်မႃးတမ်းဝႆႉတီႈၸဵင်ႇၼၼ်ႉ ပေႃးၼႆၸိုင် သူလၢပ်ႈတၵ်းၵႆႉၶဝ်ႈ။ ပၢႆးမၢၵ်ႈမီး ၸီးပၢႆးယေးၵေႃႈ ၶိုၼ်ႈဝႆးတႄႉတႄႉၼႆၶႃႈ။ သွင် တီႈၸဵင်ႇတၢင်းၶဝ်ႈၽၵ်းတူလူင် ၽၢင်ႇသၢႆႉမိုဝ်း ၼႂ်းႁိူၼ်းၼၼ်ႉ ဢဝ်မၢၼ်ႇႁဵတ်းဢုပ်ႇဢွၼ်ႇႁေလႄႈ လဵင်ႉပၼ်ပႃငိုၼ်းပႃၶမ်း ၵဝ်ႈတူဝ် ပေႃးၼႆၸိုင် ဢၼ်ၼႆႉၶႃႈ သူလၢပ်ႈတၵ်းတေၶဝ်ႈဢမ်ႇၶၢတ်ႇ။ ငိုၼ်းတွင်းၵၢၼ်ၵႃႉၶၢႆ တၵ်းႁဵတ်းငၢႆႈ ႁႃငၢႆႈတႄႉတႄႉၼႆၶႃႈ။ လိူဝ်သေၼၼ်ႉ ၶေႃႈထီႉသၢမ် ၸဵင်ႇၼႆႉၶႃႈ သင်ၸိူဝ်ႉဝႃႈ ႁဝ်းၶႃႈဢဝ်မၢၼ်ႇၸမ်ႈၶႃႈၼေႃႈ ၼၼ်ႉၵေႃႈ မၢၼ်ႇပႅတ်ႇၸဵင်ႇၶႃႈၼေႃႈ ဢဝ်မႃးႁွႆႈဝႆႉ သႂ်ႇဝႆႉ ပေႃးၼႆၸိုင် ဢွင်ႇပေႉလႆႈပႃး ယၢၼ်ႇသူႇ မဵဝ်းဢၼ်လႂ်ဢမ်ႇလီ ပိူၼ်ႈၵႅမ်ဢမ်ႇလီၼိူဝ်ႁဝ်းၸိူဝ်းၼၼ်ႉလႆႈပႃးၼႆၶႃႈ။ ၸဵင်ႇႁိူၼ်းၶွင်ႁဝ်းၶႃႈၼေႃႈ တၢင်းၶဝ်ႈၽၵ်းတူလူင် ၽၢၵ်ႇသၢႆႉမိုဝ်းၼၼ်ႉၼႆၶႃႈ ၵူႈလင်လင် ၵူႈႁိူၼ်းႁိူၼ်းၶႃႈၼေႃႈ တေမီးၸဵင်ႇလၢပ်ႈယူႇတီႈၸဵင်ႇၼႆႉ။ ဢၼ်ထုၵ်ႇလီၽၢင်ႉတႄႉၵေႃႈ ၸဵင်ႇဢၼ်မီးလၢပ်ႈတီႈၼႂ်းႁိူၼ်းႁဝ်းၼႆႉ ယႃႇပေဢဝ်ၼမ်ႉလိူတ်ႇၵႂႃႇတမ်းဝႆႉ ထၢတ်ႈၽူး မေႃႈၶဝ်ႈမေႃႈၽၵ်း မဵဝ်းဢၼ်လိူတ်ႇဢၼ်မႆႈၼၼ်ႉ ၵႂႃႇတမ်းဝၢင်းတီႈၼၼ်ႈၼႆၶႃႈ။ ထုၵ်ႇလီဝႆႉ ဢၼ်ၵတ်းဢၼ်ယဵၼ် မိူၼ်ၸိူင်ႉၼင်ႇ ၽုၵ်ႇပၼ်တူၼ်ႈမႆႉ သႂ်ႇၼႂ်းမေႃႈလိၼ် သႂ်ႇၼႂ်းထၢင်ဢၼ်သေလႄႈ တမ်းဝႆႉ တၵ်းတေပဵၼ်သူးပဵၼ်လၢပ်ႈ။ သင်ၸိူဝ်ႉဝႃႈ ဢဝ်မၢၼ်ႇၸမ်ႈသႂ်ႇဝႆႉၸွမ်းၵေႃႈ တၵ်းတေပဵၼ်လႆႈပႃးယၢၼ်ႇသူႇၼႆၶႃႈ။ ပေႃးဝႃႈလဵင်ႉပႃငိုၼ်းပႃၶမ်း တူဝ်လဵၵ်ႉလဵၵ်ႉဢွၼ်ႇၼၼ်ႉၼႃႇၼေႃႈ လဵင်ႉလႆႈပၼ်ၵဝ်ႈတူဝ် ၵေႃႈယိင်ႈၶႅၼ်းထႅမ်သၢင်ႈ ၼႂ်းလွင်ႈၽၢႆႇၸူၵ်ႈလၢပ်ႈ ၽၢႆႇၵၢၼ်ငိုၼ်းၶမ်းၼႆၶႃႈဢေႃႈ။ ႁိူၼ်းၵူႈၵေႃႉ ႁိူၼ်းၵူႈလင်လင်ၶႃႈၼေႃႈ ၸွမ်းၼင်ႇၸဵင်ႇၽၢႆႇသၢႆႉမိုဝ်း ပေႃးဝႃႈႁဝ်းပိုတ်ႇၽၵ်းတူၶဝ်ႈမႃးလႄႈ တေႁၼ်ၵၼ်ယူႇ ၵူႈႁိူၼ်းၵူႈလင် တေမီးၵၼ်ယူႇ ၶႂ်ႈဝႃႈ ၵူႈတီႈၶႃႈၼေႃႈ။ တီႈၼၼ်ႈၼၼ်ႉ ၶဝ်ႁွင်ႉဝႃႈ ၸဵင်ႇတီႈမီးလၢပ်ႈ ၼႂ်းႁိူၼ်းၶွင်ႁဝ်းၼႆၶႃႈဢေႃႈ။ တွၼ်ႈတႃႇၶၢဝ်းယၢမ်းလီမၼ်း တင်းၸဵတ်းလုၵ်ႈဝၼ်းသမ်ႉၼေႃႈ ပေႃးဝႃႈပဵၼ်ၵူၼ်းလုၵ်ႈဝၼ်းတၢင်းၼူၺ်ႇ ႁဵတ်းၼႂ်းလိူၼ်မႂ်ႇၶႃႈၼေႃႈ လိူၼ်မႂ်ႇ 3 ၶမ်ႈ 4 ၶမ်ႈ 6 ၶမ်ႈ 10 ၶမ်ႈ 11 ၶမ်ႈၼႆၶႃႈ။ ပေႃးၺႃးၼႂ်းလိူၼ်လွင်ႈသမ်ႉ ဢဝ်ပဵၼ်လိူၼ်လွင်ႈ 2 ၶမ်ႈ 3 ၶမ်ႈ 5 ၶမ်ႈ 10 ၶမ်ႈ 12 ၶမ်ႈၼႆၶႃႈ။ တွၼ်ႈတႃႇၵူၼ်းတီႈၵိူတ်ႇဝၼ်းၸၼ် ဝၼ်းတၼင်းလႃႇသမ်ႉၼႆ ပေႃးဝႃႈႁဵတ်းၼႂ်းလိူၼ်မႂ်ႇၶႃႈၼေႃႈ ႁႂ်ႈပဵၼ်လိူၼ်မႂ်ႇ 2 ၶမ်ႈ 3 ၶမ်ႈ 5 ၶမ်ႈ 7 ၶမ်ႈ 10 ၶမ်ႈ 12 ၶမ်ႈၼႆၶႃႈ။ ပေႃးပဵၼ်ၼႂ်းလိူၼ်လွင်ႈသမ်ႉ လွင်ႈ 2 လွင်ႈ 4 လွင်ႈ 8 လွင်ႈ 11 ၼႆၶႃႈ။ ၵမ်းၼႆႉ ပေႃးဝႃႈပဵၼ်ၵူၼ်းလုၵ်ႈဝၼ်းဢႅင်ႇၵႃႇ ဝၼ်းဢင်းၵၢၼ်းသမ်ႉ ႁဵတ်းၼႂ်းလိူၼ်မႂ်ႇၶႃႈၼေႃႈ ႁႂ်ႈပဵၼ် 2 ၶမ်ႈ 7 ၶမ်ႈ 8 ၶမ်ႈ 11 ၶမ်ႈ။ ပေႃးပဵၼ်လိူၼ်လွင်ႈ 5 ၶမ်ႈ 7 ၶမ်ႈ 8 ၶမ်ႈ 14 ၶမ်ႈၼႆၶႃႈ။ တွၼ်ႈတႃႇဝၼ်းပုတ်ႉထႁူးၶႃႈၼေႃႈ လိူၼ်မႂ်ႇ 3 ၶမ်ႈ 7 ၶမ်ႈ 8 ၶမ်ႈ 14 ၶမ်ႈ 15 ၶမ်ႈၶႃႈ။ ပေႃးယဝ်ႉၵေႃႈ ၼႂ်းလိူၼ်လွင်ႈသမ်ႉ 2 ၶမ်ႈ 7 ၶမ်ႈ 13 ၶမ်ႈ လႄႈ 14 ၶမ်ႈၶႃႈၼေႃႈ။ ဝၼ်းၵျႃႇသပတေး ဝၼ်းၽတ်းၶႃႈၼေႃႈ ၼႂ်းလိူၼ်မႂ်ႇၶႃႈ 5 ၶမ်ႈ 7 ၶမ်ႈ 13 ၶမ်ႈ ယဝ်ႉၵေႃႈ 14 ၶမ်ႈၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းသမ်ႉၼႆ လိူၼ်မႂ်ႇ 5 ၶမ်ႈ 6 ၶမ်ႈ 8 ၶမ်ႈ 12 ၶမ်ႈ 13 ၶမ်ႈ 15 ၶမ်ႈ။ ပေႃးပဵၼ်ၼႂ်းလိူၼ်လွင်ႈသမ်ႉ 4 ၶမ်ႈ 7 ၶမ်ႈ 11 ၶမ်ႈ 12 ၶမ်ႈ လႄႈ 14 ၶမ်ႈၼႆၶႃႈ။ တွၼ်ႈတႃႇဝၼ်းၸၼေႇ ဝၼ်းသဝ်ၶႃႈၼေႃႈ ၵေႃႈတေပဵၼ် 11 ၶမ်ႈ 12 ၶမ်ႈ 14 ၶမ်ႈၼႆၶႃႈ ၼႂ်းလိူၼ်မႂ်ႇ။ ပေႃးပဵၼ်ၼႂ်းလိူၼ်လွင်ႈ 4 ၶမ်ႈ 6 ၶမ်ႈ 11 ၶမ်ႈ လႄႈ 13 ၶမ်ႈၼႆၶႃႈ။ တွၼ်ႈတႃႇဝၼ်းလီႁဵတ်းမၼ်းၶႃႈၼေႃႈ တွၼ်ႈတႃႇၵူၼ်းတင်းၸဵတ်းဝၼ်းၶႃႈ။